သင်ႇဢဝ်မွင်းမႃးတီႈၼႂ်း လႃႇသႃႇတႃႇ တွၼ်ႈတႃႇတေမႃးပျႃးၸပ်းၽႃၼႆၶႃႈၼႆႉ။ မိူဝ်ႈၶွင်ႉၵဝ်ႇႁဝ်း မိူဝ်ႈဢွၼ်တၢင်းၼႆႉ ႁဝ်းၵေႃႈႁၢင်ႈၶိူင်ႈၶွင်ႉႁဝ်းဝႆႉမိူၼ်ၵၼ် ၵူၺ်းၵႃႈ ပေႃးဝႃႈႁဝ်းၶၢႆႉႁႄႉၵေႃႈၼႆႉ ႁဝ်းၸူးဝႃႈ ဝႆႉပၼ်ပိူၼ်ႈႁႄႉ ၸိူဝ်းတီႈတေၶိုၼ်းမႃးယူႇဝၢႆးလင်ႁဝ်းၼၼ်ႉၼႆႉ ၸူးၶိုၼ်းၵွပ်ႈမႃးၶႃႈ။ လႄႈႁဝ်းလႆႈၸႂ်ႁၢင်ႈၶိူင်ႈၶွင်ႉလႄႈၼႆႉ ၸူးၶိုၼ်းသင်ႇမႃး။ ၵႄႈပတ်ႉၼႆႉၼႆႉ ၶဝ်ႁဵတ်းဝႆႉပၼ်ၶႅမ်ႉၵႄႈ ၽိူဝ်ႇမႃးတူၺ်း ဢၵျွင်းမၼ်းပဵၼ်သႅၼ်းယႂ်ႇၶႃႈဢေႃႈ။ ဢၼ်ပဵၼ်လၵ်းၼႃႇလီႇလူင်မၼ်းၼႆႉ ပေႃးတၼ်းဝႃႈ တေဢဝ်ႁႅမ်ၸၢင်ႉႁွင်ႉလႆႈဢေႃႈၶႃႈဝႃႈ မီးပဵၼ် 1 သွၵ်ႇၵမ်းလဵဝ်ၶႃႈၼႆႉ လၵ်းယၢဝ်းၼႆႉ။ တႄႉတႄႉမၼ်းတႄႉၵေႃႈၼႆႉ ႁဝ်းဢမ်ႇၶႂ်ႈလႆႈဢၼ်ယႂ်ႇတၢၼ်ႇၼႆႉၼိုင်ႈၵွၼ်ႇ ႁဝ်းၶႂ်ႈလႆႈဢၼ်လဵၵ်ႉၵႄႈၵႄႈ ပိူဝ်ႈဝႃႈႁဝ်းသွၼ်ႇတူၺ်းၼႂ်းၼၼ်ႉၼႃႇ ႁႂ်ႈၵေႃႈႁႂ်ႈပဵၼ် 300 ပၢႆ ႁဝ်းၸဝ်ႈ ဢဝ်ၼႆႉ ဢၢတ်ႈတေ မၼ်းတေယႂ်ႇလီဢိတ်းၼိုင်ႈ ဢၢတ်ႈတေပဵၼ်ၸႃႉၵဝ်ႇႁဝ်း ၸိူင်ႉၼင်ႇဝၼ်းၼၼ်ႉၼၼ်ႉယဝ်ႉၼႆႉ ပိူဝ်ႈဢဝ်မႃးသွၼ်ႇတူၺ်းဝၼ်းၼၼ်ႉ ၵွပ်ႈဝႃႈ ဢၼ်ၵဝ်ႇႁဝ်းဝၼ်းၼၼ်ႉ ႁဝ်းသိုဝ်ႉ 200 ပၢႆ ငိုၼ်းထႆးၶႃႈၼႆႉၵေႃႈ သင်ႇဝႃႈတီႈၼႂ်းလႃႇသႃႇတႃႇၶႃႈ ၽၢင်ႁၢင်ႈၵေႃႈတေပဵၼ်ၸိူင်ႉၼႆၶႃႈၼႆႉ။ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉဝႃႈ ႁဝ်းဢမ်ႇမေႃတၢပ်ႈႁင်းၵူၺ်းလႄႈၼႆႉ ႁဝ်းဢမ်ႇမေႃၸႂ်ၸႃႉ ၵွပ်ႈၼၼ်လႄႈ ႁဝ်းၸူးၶိုၼ်း တေၵႂႃႇႁႃၵူၼ်းတၢပ်ႈမၼ်းမႃးၶႃႈ။ မႃးႁႃႁွင်ႉတူၺ်းၸဝ်ႈပၢႆးမွၼ်းၶႃႈၼေႃႈ ဝႃႈ ၵူၼ်းၸၼ်ႁၢင်ႈ ဝႃႈႁႂ်ႈၵႂႃႇတူၺ်းပၼ်တီႈမၼ်းၽွင်ႈ တၢပ်ႈတီႈလႂ်တေတိူဝ်းႁၢင်ႈလီ ႁဝ်းၶႃႈ ႁဝ်းၸပ်းတီႈလႂ်ၼႆႉ မၼ်းတေတိူဝ်းဢွၵ်ႇၼႅဝ်းတီႈႁၢင်ႈလီဢိတ်းၼိုင်ႈၼႆ ၸူးၶိုၼ်းမႃးႁွင်ႉႁႂ်ႈၵေႃႈ ၶဝ်ၵေႃႈၸူးၶိုၼ်းမႃးတၢပ်ႈပၼ်ၶႃႈ။ ၼႆႉၵေႃႈတေပဵၼ်ပီႈလႅင်းလႅတ်ႇ ဢၼ်ပဵၼ်ပီႈၼွင်ႉတႆးမူႇၸေႊၶႃႈၼႆႉ ပဵၼ်ၸဝ်ႈပၢႆးမွၼ်း တီႈဢၼ်ၸၼ်ႁၢင်ႈၶႃႈ။ ၼႆႉၵေႃႈတေပဵၼ်တူဝ်လိၵ်ႈမၼ်းလႄႈၼႆႉ မိူဝ်ႈတႄႇထၢင်ႇဝႃႈ မၼ်းတေမီးတူဝ်လိၵ်ႈမၢင်မၢင်ဢၼ်ၸိူင်ႉၼႆၵူၺ်းၼႆၶႃႈဝႃႈ။ မိူဝ်ႈတၢင်းႁဝ်းယၢမ်ႈၸႂ်ႉသၢႆႉလဵၵ်ႉၼႆႉ မၼ်းတေမီးတူဝ်လိၵ်ႈမၢင်မၢင်ဢၼ်ၵူၺ်း။ ၵူၺ်းဢၼ်ၼႆႉသမ်ႉၼႆႉ ပဵၼ်သၢႆႉယႂ်ႇလႄႈၼႆႉ ၵူဝ်မၼ်းမၢၼ်ႇလီၶဝ် ၽေႃႉသႂ်ႇမႃးပႃးၶႃႈ တူဝ်လိၵ်ႈတေယႂ်ႇၼႆႉ ႁဝ်းၵေႃႈၶိုၼ်းမႃးၵွၵ်းတီႈဢၼ်ၸႄႈလိူမ်ႈလိူမ်ႈဢွၼ်ႇမၼ်းၼႆႉပႅတ်ႈၵေႃႈၼႆႉ ဢူဝ်ႈ မၼ်းႁၢင်ႈလီၼႃႇၶႃႈၼႃႇ ႁဝ်းမႃးငဝ်းလူင်းဝႆႉ ၵေႃႈမႃးတႄႉ ႁမ်ႉပေႃးတၢၼ်ႇဝႃႈပဵၼ် ႁင်းၵေႃႈ ၼႃႇလီႇလူင်ၵၢင်ဝဵင်းဢႃႈ ၶႅဝ်ဝႆႉဢႃႈ။ တႄႉတႄႉၼႆႉ ႁဝ်းၵေႃႈဢမ်ႇၶႂ်ႈယႂ်ႇတၢၼ်ႇၼၼ်ႉၵၼ်ၵႄႈ မၼ်းၵေႃႈယႂ်ႇၼႃႇၼႆႉ။ ၼႆႉၵေႃႈတေပဵၼ်ႁၢင်ႈၶိူင်ႈထႅင်ႈမုမ်းၼိုင်ႈ တွၼ်ႈတႃႇၶွင်ႁဝ်းၶႃႈ။ လႆႈၸႂ်ၼႃႇ ႁၢင်ႈၶိူင်ႈၶွင်ၼႆႉ ၵေႃႈတေလႆႈမွၵ်ႈၶႃႈၼႆႉ။ ၵေႃႈမႃးတႄႉ ဢမ်ႇႁၼ်ၼႃႇလီႇၵေႃႈ ၶႂ်ႈဝႃႈတၢမ်ႇပႃးလီဢႃႈ ယႂ်ႇဢႃႈလႃႈၼႃႇ။ ၼႂ်းၶွင်ႁဝ်းၼႆႉ ၶႂ်ႈဝႃႈၼႃႇလီႇၼႆႉ ယႂ်ႇလိူဝ်သေပိူၼ်ႈၼႃႇ ဝႃႈပေႃး ပျႃးဝႆႉတီႈၼႃႈၼႆႉၶႃႈၼႆႉ။